မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 13 လိူၼ်ထူၼ်ႈ 7 2026 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ ၼႆၶႃႈၼေႃႈ တေတင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈ တေဢုပ်ႇဢူဝ်းၸွမ်း ၽွင်းလူင်ၼွၵ်ႈမိူင်း ဢႃႇသီႇယၼ်ႇ ၼႆၶႃႈ။ တေတင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၵႂႃႇ ၼႆၶႃႈ။ ၼႂ်းဝၼ်းထီႉ 9 လိူၼ်ၵျူႇလၢႆႇ ၼႆၶႃႈၼေႃႈ လူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်း ၸတ်းပၢင်ၵုမ် လူင်လုမ်းသၽႃးမိူင်းႁူမ်ႈတုမ်သေလႄႈ ဢုပ်ႇဢူဝ်းတူၵ်းလူင်း မၵ်းမၼ်ႈၵၼ် ထႅင်ႈဢမ်ႇႁိုင်သင်ၼႆႉ တေႁႂ်ႈ ဢူးတိၼ်ႇမွင်ႇသူၺ်ႇ ၽွင်းလူင်ၽၢႆႇၼွၵ်ႈမိူင်း ၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း ၽွင်းလူင်ၼွၵ်ႈမိူင်း ၸိူဝ်းပဵၼ်ၽူႈၶဝ်ႈၸုမ်း ၼႂ်းၸိုင်ႈမိူင်းဢႃႇသီႇယၼ်ႇ ၼႆၶႃႈ။ ပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ တေၸတ်းႁဵတ်းတီႈလႂ် ဝၼ်းလႂ် ၼႆၼၼ်ႉတႄႉၵေႃႈ သိုၵ်းမၢၼ်ႈ ဢမ်ႇပိုၼ်ၽၢဝ်ႇပဵၼ်တၢင်းၵၢၼ်သေတႃႉ ၸွမ်းၼင်ႇႁွင်ႈၵၢၼ်ၽွင်းလူင်ၽၢႆႇၼွၵ်ႈမိူင်း မိူင်းထႆး ပိုၼ်ၽၢဝ်ႇဝႆႉတႄႉ တေပဵၼ်ၼႂ်းဝၼ်းထီႉ 12 ႁူပ်ႉထူပ်းၵၼ်တီႈ ဝဵင်းၽတ်ႉထယႃး မိူင်းထႆး။ ႁွင်ႈၵၢၼ်သိုဝ်ႇၶၢဝ်ႇ BBC ၶဝ် ႁၢႆးငၢၼ်းဝႆႉၼင်ႇၼႆ ၼႆၶႃႈ။ ၵွၼ်ႇမိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ပႆႇႁပ်ႉၼႃႈတီႈပုၼ်ႈၽွၼ်း ၸွမ်ၸိုင်ႈပဵၼ်တၢင်းၵၢၼ်ၼၼ်ႉ ဢူးတၢၼ်းသူၺ်ႇ ၽွင်းလူင်ၽၢႆႇႁွင်ႈၵၢၼ်မိူင်းၼွၵ်ႈ ယၢမ်ႈႁူပ်ႉထူပ်းဢုပ်ႇဢူဝ်းၵၼ်တင်း ၽွင်းလူင်ၽၢႆႇႁွင်ႈၵၢၼ်မိူင်းၼွၵ်ႈမိူင်းထႆး ယဝ်ႉပွၵ်ႈၼိုင်ႈ တီႈဝဵင်းၽတ်ႉထယႃး ၼႆၶႃႈ။ ဢူးတိၼ်ႇမွင်ႇသူၺ်ႇ ၽွင်းလူင်ႁွင်ႈၵၢၼ်ၽၢႆႇၼွၵ်ႈမိူင်း ၸုမ်းလူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်း လၢတ်ႈဝႃႈ ၵဵဝ်ႇလွင်ႈၵၢၼ်မိူင်းမၢၼ်ႈ မိူင်းႁူမ်ႈတုမ်ၼႆႉသေလႄႈ ၽူႈၶဝ်ႈၸုမ်း ၼႂ်းၸိုင်ႈမိူင်းဢႃႇသီႇယၼ်ႇၶဝ် ဢမ်ႇပႆႇမီးတၢင်းႁၼ်ထိုင်မိူၼ်ၵၼ်သေတႃႉ လုၵ်ႉတီႈလွင်ႈၶဝ်ႈဢွၵ်ႇ ၵပ်းသိုပ်ႇႁႃၼႂ်းမိူင်းၼၼ်ႉသေလႄႈ တေလႆႈႁၼ်ဝႃႈ ၽွင်းၵပ်းသိုပ်ႇၵႄႈၵၢင်ဢႃႇသီႇယၼ်ႇ တင်းမိူင်းမၢၼ်ႈ မီးလွင်ႈၶိုပ်ႈၼႃႈၶိုၼ်ႈမႃးၶိုၼ်း ဝႃႈၼႆၶႃႈ။ ၼႂ်းၶၢဝ်းတၢင်း လူင်ပွင်ၸိုင်ႈသိုၵ်းမၢၼ်ႈယိုတ်းမိူင်း ၶိုၼ်ႈမႃးၸတ်းၵၢၼ်ၽွင်းငမ်းမိူင်း ၶၢဝ်းတၢင်း 2 လိူၼ်ပၢႆၼႆႉ ၽွင်းလူင်ၽၢႆႇၼွၵ်ႈမိူင်း မိူင်းထႆး၊ မိူင်းမႃႇလေးသျႃး၊ မိူင်းဢိၼ်ႇတူဝ်ႇၼီးသျႃး လႄႈ မိူင်းလၢဝ်း ဢွၵ်ႇၶၢဝ်းတၢင်း မႃးႁူပ်ႉထူပ်းဢုပ်ႇဢူဝ်းၸွမ်းသိုၵ်းမၢၼ်ႈ။ လိူဝ်သေၼၼ်ႉၵေႃႈ ထႅင်ႈဢမ်ႇႁိုင်သင် ၽွင်းလူင်ၽၢႆႇၼွၵ်ႈမိူင်းဢႃႇသီႇယၼ်ႇ ထႅင်ႈလၢႆၸိုင်ႈမိူင်းၵေႃႈ မီးၶပ်ႉမၢႆ တေဢွၵ်ႇၶၢဝ်းတၢင်းမႃးတီႈမိူင်းမၢၼ်ႈထႅင်ႈ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၼႆၶႃႈၼေႃႈ။ သိုၵ်းမၢၼ်ႈ တေဢုပ်ႇဢူဝ်းၸွမ်း ၽွင်းလူင်ၼွၵ်ႈမိူင်းဢႃႇသီႇယၼ်ႇၶဝ် ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၽူႈၵွၼ်းၸႄႈဝဵင်း တင်းၸုမ်းယိပ်းၵွင်ႈၵၢင်ႇ ၼႂ်းၸႄႈဝဵင်းမိူင်းၼၢႆး ႁူမ်ႈၵၼ်ၵဵပ်းၵိၼ်ငိုၼ်းၵူၼ်းမိူင်း ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းယူႇၼႂ်းၸႄႈဝဵင်းမိူင်းၼၢႆး ၺႃးၽူႈၵွၼ်းၸႄႈဝဵင်း ႁူမ်ႈၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေလႄႈ ၵဵပ်းငိုၼ်းၵူႈႁိူၼ်း 1 လိူၼ်လႂ် 20,000 ပျႃး ၼႆၶႃႈ။ ဢမ်ႇၸႅင်ႈဝႃႈ တေဢဝ်ၸႂ်ႉတိုဝ်းၼႂ်းၶၵ်ႉတွၼ်ႈၵၢၼ်ဢၼ်လႂ်တႄႉတႄႉ ၼႆၶႃႈ။ တႄႇႁူဝ်ပီ 2026 မႃးၼႆႉ သိုၵ်းမၢၼ်ႈၵေႃႈ ၵဵပ်းသိုၵ်းမႂ်ႇသေလႄႈ ၶွတ်ႇၽွတ်ႈၸုမ်းပျီႇတူႉၸိတ်ႉပၼ် ၸွမ်းၼႂ်းပွၵ်ႉ ႁႂ်ႈပဵၼ်တႃႇႁူမ်ႇလူမ်ႈ ၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၵေႃႉယူႇဝႆႉၼႂ်းၸႄႈဝဵင်းမိူင်းၼၢႆး ၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ တေဝႃႈဢဝ်ငိုၼ်းၵႂႃႇပၼ်ၵူၼ်း ဢၼ်ၵိၼ်ၸၢင်ႈၵႂႃႇႁဵတ်းသိုၵ်းမၢၼ်ႈၼႆၵေႃႈ သမ်ႉမီးၼိုင်ႈဢိတ်းၵူၺ်း။ ယဝ်ႉၵေႃႈ ပျီႇတူႉၸိတ်ႉ ဢၼ်ဢဝ်ႁူမ်ႇလူမ်ႈပၼ်ၼႂ်းပွၵ်ႉၼၼ်ႉၵေႃႈ မီးဢမ်ႇပူၼ်ႉ 10 ၵေႃႉ။ ငိုၼ်းသမ်ႉ ၶဝ်ၵဵပ်းၼိုင်ႈႁိူၼ်းၼႆႉ ပဵၼ် 20,000 ပျႃးၵူႈလိူၼ်။ ဢၼ်ၵဵပ်းငိုၼ်းၼႆႉ လုၵ်ႉဢဝ်တီႈၽူႈၵွၼ်းၸႄႈဝဵင်း ၸီႉသင်ႇလူင်းတီႈၽူႈၵွၼ်းပွၵ်ႉ။ ငိၼ်းၶၢဝ်ႇဝွင်ႈဝႅင်ႈဝႃႈ ၵူၼ်းလူင်ၼႂ်းလုမ်းၶဝ် ႁူမ်ႈၵၼ်တင်းသိုၵ်းတႆး RCSS ဢၼ်တူၵ်းပုၼ်ႈၽွၼ်း ယူႇၼႂ်းဝဵင်းႁဝ်းၼႆႉႁေလႄႈ ႁဵတ်းၵိၼ်ၼႆယူႇၶႃႈ။ ပၢႆသေတႄႉ ၵူၼ်းမိူင်းဢမ်ႇမီးၵၢၼ်ၶႅမ်ႉ ငိုၼ်းၶဝ်ႈဢမ်ႇလႆႈၼမ် မိူၼ်ဢွၼ်တၢင်း ၵႃႈၸႂ်ႉၸၢႆႇၼႂ်းႁိူၼ်းၼႂ်းယေးၵေႃႈ သုင်ၶိုၼ်ႈမႃးတိၵ်းတိၵ်းၸိူင်ႉၼႆ။ ၵူၼ်းၸိူဝ်းမီးဢႃႇၼႃႇၶဝ်သမ်ႉ ႁူမ်ႈၵၼ်ႁဵတ်းၵိၼ်ၸိူင်ႉၼႆၼႆႉ ဢမ်ႇထုၵ်ႇလီပဵၼ်။ ႁဝ်းၵူၼ်းမိူင်းတႆးၵေႃႈ ၵိၼ်းၸႂ်တႄႉၶႃႈ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈမိူင်းၼၢႆးၼၼ်ႉၶႃႈၼေႃႈ။ မိူဝ်ႈပီၵၢႆပူၼ်ႉမႃးၼႆႉ ၵူၼ်းၸိူဝ်းယူႇၼႂ်းပိုၼ်ႉတီႈၸႄႈဝဵင်းမိူင်းၼၢႆး လႆႈပၼ်ငိုၼ်းၸိူင်ႉၼႆၼႆႉ တီႈၽူႈၵွၼ်းပွၵ်ႉၵွၼ်းဢိူင်ႇၶဝ်ယူႇသေတႃႉ ဢမ်ႇၸႂ်ႈၵူႈလိူၼ်ၶႃႈ။ 1 ပီၼႆႉၵူၺ်း လႆႈပၼ်ယူႇမွၵ်ႈ ႁႃႈပွၵ်ႈၵူၺ်းၶႃႈ။ တီႈဝဵင်းမိူင်းၼၢႆးၼႆႉ လင်ႁိူၼ်းၵူၼ်းမိူင်းၸိူဝ်းယူႇၼႂ်းပွၵ်ႉလွႆဝႄႈ မိူင်းၼၢႆးၼၼ်ႉ ပွၵ်ႉလဵဝ်ၵူၺ်း တေမီးယူႇ 1,000 လင်။ ပွၵ်ႉပေႃႈမိူင်း ပွၵ်ႉၼွင်ၵႅဝ်ႈ လႄႈ ပွၵ်ႉၼႃးႁွင်ႇ ပွၵ်ႉဢူးယဵၼ်ႇ ၸိူဝ်းၼႆႉၵေႃႈ ၼိုင်ႈပွၵ်ႉၼႆႉ တီႈဢေႇသုတ်း တေမီးလင်ႁိူၼ်းယူႇမွၵ်ႈ 500 ဢေႇသုတ်း ၸိူဝ်းၼႆႉသေလႄႈ 1 လိူၼ်ၼႆႉ ၽူႈမီးပုၼ်ႈၽွၼ်းၶဝ် လႆႈငိုၼ်းၸမ်ႁူဝ်ႁဵင်သႅၼ်ပျႃး။ သဵၼ်ႈသၢႆမၢႆငိုၼ်းၶဝ်ႈဢွၵ်ႇ လၢႆးႁူဝ်ယွႆႈမၼ်းသမ်ႉ ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းဢိူင်ႇၼႂ်းဝဵင်း ဢမ်ႇသပ်းၸႅင်ႈၼႄၶိုၼ်း ႁႂ်ႈၵူၼ်းမိူင်းလႆႈႁူႉႁၼ်ၸွမ်းၼႆၶႃႈ။ ၵဵဝ်ႇၵပ်းလွင်ႈ ၽူႈၵွၼ်းၸႄႈဝဵင်း ၵွၼ်းဢိူင်ႇ ၵွၼ်းပွၵ်ႉၶဝ် ၵဵပ်းငိုၼ်းတီႈၵူၼ်းမိူင်းၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်လၢတ်ႈဝႃႈ ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၵေႃႈ ယူႇသဝ်းတူင်ႉၼိုင်ဝႆႉလႄႈ ၶႂ်ႈႁႂ်ႈၸွႆႈၵႄႈလိတ်ႈပၼ်ႁႃလွင်ႈၼႆႉ။ သင်ၸိူဝ်ႉဝႃႈ ဢမ်ႇလၢတ်ႈသင်ၸွမ်း ဢမ်ႇၵႄႈလိတ်ႈၸွႆႈၼႆ ၵူၼ်းမိူင်း ၸၢင်ႈတေမီးလွင်ႈထၢင်ႇထိူမ် ၼိူဝ်သိုၵ်းတႆးပႃး ၵူၼ်းမိူင်းလၢတ်ႈၼႄၼင်ႇၼႆ။ မိူဝ်ႈလဵဝ်ၼႆႉ ၽူႈၵွၼ်းၸႄႈဝဵင်းၵေႃႉၼႆႉၵေႃႈ ၸိုဝ်ႈသဵင်ယႂ်ႇဝႆႉ လွင်ႈၵိၼ်သူးၵိၼ်လၢပ်ႈယူႇ။ မၼ်းပဵၼ်ၵေႃႉဢၼ်ပၼ်သုၼ်ႇလႆႈ ပိုတ်ႇပၢင်တေႃႇပၢင်လွင်းၼႂ်းဝဵင်း ဢၼ်ၵဵပ်းငိုၼ်းတီႈၵူၼ်းမိူင်း ၵူႈလိူၼ် ၼိုင်ႈႁိူၼ်းလႂ် 20,000 ၼႆႉၵေႃႈ လၢႆးတၢင်းမၼ်းလၢတ်ႈၼႆႉ မိူၼ်သိုၵ်းတႆး RC ၶဝ် ၸႂ်ႉၵဵပ်းၵေႃႈလူဝ်ႇလူဝ်ႇၶႃႈ။ သိုၵ်းမၢၼ်ႈၸႂ်ႉၵဵပ်းၵေႃႈလူဝ်ႇလူဝ်ႇဝႆႉႁေလႄႈ ယွၼ်းတီႈၵူၼ်းမိူင်း။ လွင်ႈၼႆႉ သင်ဝႃႈသိုၵ်းတႆး RCSS ဢမ်ႇလႆႈၵဵဝ်ႇသင်ၸွမ်းႁေတႄႉၵေႃႈ လီၸႅင်ႈႁႂ်ႈၵူၼ်းမိူင်း ႁူႉၸွမ်းတႅတ်ႈတႅတ်ႈလႅင်းလႅင်းယူႇ။ လီၸွႆႈထႅမ်ၵႄႈလိတ်ႈပၼ်ၵူၼ်းမိူင်းၽွင်းလူင်သိုၵ်းတႆးႁဝ်းၼႆႉ လီၸွႆႈထႅမ်ၵႄႈလိတ်ႈပၼ်ၵူၼ်းမိူင်းၽွင်ႈယူႇ။ သိုၵ်းတႆးႁဝ်းၼႆႉ ၶဝ်ဝႃႈတႃႇၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းၼႆၶႃႈၼႃႇ။ ၶဝ်ယင်းမီးဢႃႇၼႃႇမၵ်းမၼ်ႈပၼ်လႆႈ ၽူႈၵွၼ်းၸႄႈဝဵင်းပဵၼ်ၵေႃႉ မွၵ်ႇလၢတ်ႈၵၢၼ်ၵဵပ်းငိုၼ်းၵဵပ်းၶွၼ်ႇၼႆၵူၺ်းတႄႉၵေႃႈ ၶဝ်ထုၵ်ႇလီမႃးၸႅင်ႈၼႄယူႇ။ ပေႃးဝႃႈဢမ်ႇဢွၵ်ႇမႃးၸႅင်ႈၼႄၵူၼ်းမိူင်းပဵၼ်တၢင်းၵၢၼ်ၼႆၵေႃႈ ပွင်ႇဝႃႈ ၶဝ်ၵေႃႈၵဵဝ်ႇၶွင်ႈၸွမ်းယူႇၼၼ်ႉယဝ်ႉ။ ၵူၼ်းမိူင်းၼႆႉလၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေလႄႈ ယွၼ်ႉပိူဝ်ႈၽူႈမီးပုၼ်ႈၽွၼ်းႁဵတ်းၵၢၼ်ၽွင်းငမ်းၼႂ်းၸႄႈဝဵင်းလႄႈ ၽူႈမီးဢႃႇၼႃႇၼႂ်းတပ်ႉသိုၵ်း တင်းၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈၶဝ် ႁူမ်ႈၵၼ်ၵဵပ်းငိုၼ်းၵူၼ်းမိူင်းၼမ်လူၼ်ႉလိူဝ် ဢၼ်လူဝ်ႇၸႂ်ႉတိုဝ်းတႄႉတႄႉၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈယူႇၼၼ်ႉ ထူပ်းတၢင်းယၢပ်ႇၽိုတ်ႇ ယိၼ်းၸႂ်လိူဝ်ႁႅင်းယူႇၼႆၶႃႈ။ ဝဵင်းမိူင်းၼၢႆးၼႆႉ ပဵၼ်ၸုမ်းသိုၵ်းမၢၼ်ႈယိုတ်းမိူင်းၵုမ်းၵမ်ဝႆႉသေတႃႉၵေႃႈ မီးဝႆႉပႃးၸုမ်းပျီႇတူႉၸိတ်ႉ လႄႈတင်းၶွင်ႇသီႇၶိုၼ်းၸိုင်ႈတႆး RCSS တူင်ႉၼိုင်ၵႂႃႇမႃးပၼ်ၵၢၼ်ၽွင်းငမ်းဝႆႉမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈမိူင်းၼၢႆးၼႆၶႃႈၼေႃႈ။ လွင်ႈၼႆႉ တၢင်းၽူႈၵွၼ်းၸႄႈဝဵင်း ၸၢင်ႈတေဢဝ်ၸိုဝ်ႈမုၵ်ႉၸုမ်း RCSS ၶဝ်ႁႃၵိၼ် ဢဝ်ၸိုဝ်ႈတပ်ႉသိုၵ်းမၢၼ်ႈသေလႄႈ ၵဵပ်းၵိၼ်ငိုၼ်းၵူၼ်းမိူင်းၵေႃႈပဵၼ်လႆႈ။ ၵူၺ်းၵႃႈ ငိုၼ်းတႄႉ ၶဝ်ႈထူင်တူဝ်ၸဝ်ႈၵဝ်ႇၵေႃႈ ၸၢင်ႈပဵၼ်လႆႈယူႇ။ ဢၼ်ၼႆႉၵေႃႈ ထုၵ်ႇလီၸႅတ်ႈသေတူၺ်း ၸႅင်ႈၸႅင်ႈလႅင်းလႅင်းၼႆၶႃႈၼေႃႈ။ သင်ၸိူဝ်ႉဝႃႈ တၢင်းၽၢႆႇ RCSS ၶဝ် ဢမ်ႇလႆႈၵဵဝ်ႇၶွင်ႈၸွမ်းၼႆၵေႃႈ ထုၵ်ႇလီဢွၵ်ႇမႃးၵႄႈလိတ်ႈပၼ်ႁႃလွင်ႈၼႆႉယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းၸၢႆးသွင်ၵေႃႉၼႆၶႃႈၼေႃႈ ဝိတ်ႉတီႈဝဵင်းတူၼ်ႈတီး ထဵင်မေႃးၵၼ်သေလႄႈ ထိုၵ်ႈတီႈဢဝ်မိတ်ႈတႅင်းၵၼ်တၢႆၼႆၶႃႈ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 9 လိူၼ်ထူၼ်ႈ 7 2026 ၼႆၶႃႈ။ မီးၵူၼ်းၸၢႆးသွင်ၵေႃႉ ယူႇပွၵ်ႉၸိင်ႇပၢၼ်း ၸိုဝ်ႈႁွင်ႉဝႃႈ ၵူဝ်ထုၼ်းထုၼ်းၼၢႆႇၼႆၶႃႈ လႄႈတင်းၵူၼ်းထႅၵ်ႉပၢႆ လႄႈတင်းၵူဝ်ထႅၵ်ႉပၢႆမူးၼႆၶႃႈၼေႃႈ ၵိၼ်လဝ်ႈယူႇတီႈႁၢၼ်ႉလဝ်ႈၼိၼ်းသီႇ ဢၼ်မီးတီႈႁူဝ်တၢင်းၼၼ်ႉ လႆႈၽိတ်းမေႃးထဵင်ၵၼ် ထိုင်တီႈဢဝ်မိတ်ႈတႅင်းၵၼ် ၵူဝ်ထႅၵ်ႉပၢႆမူးတၢႆထိုင်တီႈၼႆၶႃႈ။ ၵူၼ်းၸၢႆးဝဵင်းတူၼ်ႈတီးၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၶဝ်သွင်ၵေႃႉၼၼ်ႉ ပဵၼ်ၵူၼ်းမိုတ်ႈၵၼ်ယူႇ ၵူၺ်းၵႃႈဢမ်ႇပေႃးမႅၼ်ႈၵၼ်။ မိူဝ်ႈဝႃးၼႆႉ ပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉ ထဵင်မေႃးၵၼ်သေလႄႈ ၽိတ်းၵၼ်ၼႆ ၵူဝ်ထႅၵ်ႉပၢႆမူး ၺႃးတႅင်းပႅတ်ႇၵမ်းတၢႆထိုင်တီႈၼႆၶႃႈ။ ဝၼ်းၼၼ်ႉၵေႃႈ ပလိၵ်ႈသိုၵ်းမၢၼ်ႈ တီႉၺွပ်းဢဝ်ၵူဝ်ထုၼ်းထုၼ်းၼၢႆႇ ၵေႃႉပူၼ်ႉပႅၼ်ၼၼ်ႉသေလႄႈ ဢဝ်လိူင်ႈလူၺ်ႈတၢင်းၽိတ်းမတ်ႉတႃ 302 တင်ႈၸႂ်ၶႃႈႁႅမ်ၵူၼ်းတၢႆၼၼ်ႉသေလႄႈ ၵုမ်းၶင်တူဝ်ဝႆႉတီႈႁူင်းပလိၵ်ႈဝဵင်းတူၼ်ႈတီးၼႆၶႃႈ။ လိူဝ်သေၼၼ်ႉၵေႃႈ တီႈဝဵင်းတူၼ်ႈတီးၼႆႉ လူတ်ႉၶိူင်ႈၵႃးလႄႈ ၶူဝ်းၶွင်ႁိူၼ်းယေးၵူၼ်းမိူင်း ၵမ်းၵမ်းႁၢႆ ၽူႈလၵ်ႉၸၵ်ႉၶုတ်ႇလိူင်ႇၼမ် ၵႆႉႁႃလၵ်ႉဢဝ် ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်း ၼႃႈမိူင်းၸမ်လႅင်းၸိူဝ်းၼႆႉ သေဢမ်ႇၵႃး ၵၢင်ဝၼ်းလႅတ်ႇမႆႈတႅင်ႇတႅင်ႇၵေႃႈ ၽူႈလၵ်ႉၵႆႉလၵ်ႉသွၵ်ႈတေႃႇႁိူၼ်းလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈ။ ၵူၼ်းဝဵင်းတူၼ်ႈတီး သိုပ်ႇလၢတ်ႈထႅင်ႈဝႃႈ တီႈဝဵင်းတူၼ်ႈတီးၼႆႉ ဢမ်ႇၵတ်းယဵၼ်မိူၼ်မိူဝ်ႈဢွၼ်တၢင်းယဝ်ႉၶႃႈ။ ၵႆႉလႆႈငိၼ်းလွင်ႈၶႃႈႁႅမ်ၵၼ် လၵ်ႉၸၵ်ႉၶုတ်ႇၵၼ်ၼႃႇၶႃႈ။ ပေႃးဝႃႈၵၢင်ၶမ်ႈၵၢင်ၶိုၼ်းမႃးၵေႃႈ ဢမ်ႇႁတ်းဢွၵ်ႇတၢင်းၼွၵ်ႈၶႃႈ၊ ဢမ်ႇမီးလွင်ႈႁူမ်ႇလူမ်ႈသင်ၼႆၶႃႈဢေႃႈ။ မိူၼ်ၼႆၵူၺ်းၼင်ႇၵဝ်ႇ ၽွင်းလိူၼ်တီႇသႅမ်ႇပႃႇ ပီ 2025 ၼႆႉ လုၵ်ႈဢွၼ်ႇၸၢႆးၵႄႇ 10 ယူႇပွၵ်ႉၽြႃးၽိူၵ်ႇ ႁၢႆၵႂႃႇ 6 ဝၼ်း ၸင်ႇထူပ်းႁၼ်တူဝ်တၢႆ ပဵၼ်ၼမ်ႉမိုဝ်းၽႂ် ယွၼ်ႉသင်ၼႆ ဢမ်ႇလႆႈႁူႉၸွမ်း။ ပၵ်းပိူင်မၢႆမီႈၸိုင်ႈမိူင်း ဢမ်ႇႁူမ်ႇငမ်းၼိူဝ်ၵူၼ်းမိူင်းသေဢိတ်းယဝ်ႉၼႆၶႃႈ။ ယၢမ်းလဵဝ် တီႈဝဵင်းတူၼ်ႈတီးၼႆႉ ပလိၵ်ႈသိုၵ်းမၢၼ်ႈ ဢိၵ်ႇပႃးတင်းၸုမ်းပျူႇၸေႃးထီး တႂ်ႈသိုၵ်းမၢၼ်ႈယိုတ်းမိူင်း ပႂ်ႉၵူတ်ႇထတ်း လူတ်ႉၵႃး ဢၼ်ဢမ်ႇမီးဝႂ်လၢႆသဵၼ်ႈ ဢၼ်ဢမ်ႇၸွမ်းမၢႆမီႈ တီႈၵၢင်ဝဵင်းတူၼ်ႈတီး လၢႆတီႈ ပွတ်းၵၢင်ၼႂ်ၵူၺ်း တီႉၺွပ်းလႆႈလူတ်ႉၶိူင်ႈလၢႆလမ်းၼႆ ၵူၼ်းမိူင်းၼႂ်းပိုၼ်ႉတီႈဝဵင်းတူၼ်ႈတီး လၢတ်ႈၼႄၼင်ႇၼႆ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တီႈဝဵင်းတူၼ်ႈတီးၼႆၶႃႈ။ ၵူၼ်းၸၢႆးသွင်ၵေႃႉ လႆႈၽိတ်းမေႃးၵၼ်သေလႄႈ ထိုင်တီႈတႅင်းၵၼ်တၢႆၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။